မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေဢဝ်ဢေႇယႃႇလီ မႃးပၼ်သူၸဝ်ႈသၢမ်မဵဝ်း။ ပေႃးသူၸဝ်ႈမီးၶႅပ်းတၢၼ်ႇ မီးၸေႈတႅမ်ႈဝႆႉ ပဵၼ်ဢေႇယႃႇလီ။ ဢေႇယႃႇလီ မဵဝ်းထီႉၼိုင်ႈ ဢေႇယႃႇၼွၼ်းလပ်း။ ပေႃးၽႂ်ၼွၼ်းဢမ်ႇလပ်း ပေႃးၵိၼ်ဢေႇယႃႇၼႆႉ ၼွၼ်းလပ်းၵမ်းလဵဝ်၊ ငိုၼ်းၵေႃႈဢမ်ႇလႆႈသဵင်ႈ၊ ယေႃးၵႃႇၵေႃႈဢမ်ႇပဵၼ်။ ယႃႇလီ ယႃႈၼွၼ်းလပ်း ဢၼ်ထီႉၼိုင်ႈ မႂ်မၢၵ်ႇမူင်ႈၶႃႈ။ မႂ်မၢၵ်ႇမူင်ႈၼႆႉ ဢဝ်မႃးႁႂ်ႈပႅတ်ႇဝႂ်၊ ဢဝ်မႃးပႅတ်ႇဝႂ်၊ မႂ်မၢၵ်ႇမူင်ႈၼၼ်ႉ ဢဝ်မႃးတူမ်ႈႁႂ်ႈၵိၼ်၊ ၼွၼ်းလပ်းလီၶႃႈ၊ ပဵၼ်ဢေႇယႃႈၼွၼ်းလပ်း။ ယဝ်ႉၵေႃႈ မႂ်မၢၵ်ႇမူင်ႈၼႆႉ ဢဝ်မႃးၼမ်ၼမ် မႃးလၢင်ႉၶႅမ်ႉၶႅမ်ႉ၊ ပေႃးလၢင်ႉၶႅမ်ႉၶႅမ်ႉ ဢဝ်တၢၵ်ႇႁႅင်ႈ သွႆးၶႅမ်ႉၶႅမ်ႉ ဢဝ်တၢၵ်ႇႁႅင်ႈၼႃႇ။ မႂ်မၢၵ်ႇမူင်ႈၼႆႉ ပေႃးပိတ်းမႃးၵေႃႈ မႃးလၢင်ႉၶႅမ်ႉၶႅမ်ႉ လၢင်ႉမူတ်းမူတ်းသႂ်သႂ် ယဝ်ႉၵေႃႈသွႆး သွႆးယဝ်ႉၵေႃႈ တၢၵ်ႇႁႅင်ႈဝႆႉ ၸႄႈၼမ်ႉဢုၼ်ႇၵိၼ် ၵူႈဝၼ်းၵူႈဝၼ်းၼႃႇ၊ ပဵၼ်ဢေႇယႃႈၼွၼ်းလပ်းၶႃႈ။ ဢလူဝ်း ၼွၼ်းလပ်းလီၼႃႇ။ ပေႃးၽႂ်ၼွၼ်းဢမ်ႇလပ်း ၵမ်ႈၽွင်ႈဝႃႈၼွၼ်းဢမ်ႇလပ်း ဝူၼ်ႉၼမ်၊ ၵမ်ႈၽွင်ႈၵေႃႈၼွၼ်းဢမ်ႇလပ်း ၸႂ်ထိုင်ၵေႃႉၼၼ်ႉၵေႃႉၼၼ်ႉ၊ မၢင်ၵေႃႉၵေႃႈၼွၼ်းဢမ်ႇလပ်း လွင်ႈငိုၼ်း လွင်ႈၵၢၼ်ငၢၼ်း၊ မၢင်ၵေႃႉၵေႃႈဝူၼ်ႉဢမ်ႇလပ်း လွင်ႈလုၵ်ႈလွင်ႈလၢၼ်၊ မၢင်ၵေႃႉၵေႃႈၼွၼ်းဢမ်ႇလပ်း လွင်ႈၵၢၼ်လွင်ႈငၢၼ်း လွင်ႈၼႃႈႁိူၼ်းတႃယေး လွင်ႈၽူဝ်လွင်ႈမေး လွင်ႈပီႈလွင်ႈၼွင်ႉ လွင်ႈၸိူဝ်ႉလွင်ႈၶိူဝ်း လွင်ႈဝၢၼ်ႈလွင်ႈမိူင်း လွင်ႈသုၼ်ႇတူဝ်ၵူႈမဵဝ်း။ ပေႃးၽူႈလႂ်ၽႂ်ၼွၼ်းဢမ်ႇလပ်း ဢဝ်မၢၵ်ႇမူင်ႈၼႃႇ မႂ်မၢၵ်ႇမူင်ႈ၊ ဢဝ်မႂ်မၢၵ်ႇမူင်ႈၼႆႉၵေႃႈ မႃးလၢင်ႉၶႅမ်ႉၶႅမ်ႉ လၢင်ႉမူတ်းမူတ်းသႂ်သႂ် ပႅတ်ႇဝႂ်ၶႃႈ၊ တူမ်ႈၵိၼ်ၵမ်းလဵဝ်ဢႃႈ။ ၵိၼ်ႁႂ်ႈၵၢင်ၶမ်ႈသွင်ၵွၵ်း ၵၢင်ၼႂ်သွင်ၵွၵ်းၵေႃႈလႆႈ၊ ပေႃးဢမ်ႇၼၼ်ၵေႃႈ ၵိၼ်တႅၼ်းၼမ်ႉၵေႃႈလႆႈၶႃႈ။ ပေႃးတွင်ႉမႆႈၼမ်ႉၵေႃႈလႆႈၵိၼ်၊ တွင်ႉမႆႈၼမ်ႉမိူဝ်ႈလႂ်ၵေႃႈၵိၼ်ၶႃႈၼႃႇ။ တူမ်ႈၵိၼ်မႂ်မၢၵ်ႇမူင်ႈ ၼွၼ်းလပ်းလီတႄႉတႄႉၶႃႈ။ ထႅင်ႈ မႂ်မၢၵ်ႇမူင်ႈၼႆႉ ၵဵပ်းဢဝ်ႁႅဝ်ၵေႃႈ လၢင်ႉၶႅမ်ႉၶႅမ်ႉ၊ ပေႃးလၢင်ႉၶႅမ်ႉၶႅမ်ႉ လၢင်ႉမူတ်းမူတ်းသႂ်သႂ် သွႆးသေသေ တၢၵ်ႇႁႅင်ႈဝႆႉ ယဝ်ႉၵေႃႈ ဢဝ်ၸႄႈၼမ်ႉဢုၼ်ႇႁႂ်ႈၵိၼ်တႃႇသေႇ ပဵၼ်ဢေႇယႃႈၼွၼ်းလပ်းလီၵျႃႉၼႃႇ။ မိူၼ်ၼင်ႇႁဝ်းၵိၼ်ၼဵင်ႈၼၼ်ႉၼႃႇ၊ မိူၼ်ႁဝ်းၼဵင်ႈ ပိူၼ်ႈႁွင်ႉဝႃႈ ၼဵင်ႈမၢၵ်ႇမူင်ႈၼႆၶႃႈ။ တီႈၼႂ်းမိူင်းၵမ်ႇပေႃးတီးယႃးၼႆႉ ပိူၼ်ႈၵိၼ်မႂ်မၢၵ်ႇမူင်ႈၼႆႉ မိူၼ်ၼင်ႇႁဝ်းၵိၼ်ၼဵင်ႈၼၼ်ႉၼႃႇ၊ တူမ်ႈၵိၼ် ၶိုဝ်ႇၵိၼ်၊ ပေႃးၶႅၵ်ႇမႃးၵေႃႈ ဢဝ်တမ်းပီႈၼွင်ႉ တူမ်ႈမႂ်မၢၵ်ႇမူင်ႈၼၼ်ႉၼႃႇ ဢဝ်တမ်းပီႈတမ်းၼွင်ႉ ၵိၼ်တႅၼ်းၼဵင်ႈၶႃႈ။ ပေႃးဝႃႈၼဵင်ႈၼႆႉၵႃႈၼႃႇ ၼဵင်ႈႁႅင်ႈၼႆႉၵႃႈၼႃႇ၊ ပေႃးမႂ်မၢၵ်ႇမူင်ႈၼၼ်ႉ ဢမ်ႇလႆႈသိုဝ်ႉၶႃႈၼႃႇ၊ မႂ်မၢၵ်ႇမူင်ႈၼၼ်ႉ ဢမ်ႇလႆႈသိုဝ်ႉ။ ပေႃးၵႂႃႇပိတ်းမႃး မႂ်မၢၵ်ႇမူင်ႈၵေႃႈ မႃးလၢင်ႉၶႅမ်ႉၶႅမ်ႉ လၢင်ႉမူတ်းမူတ်းသႂ်သႂ် တၢၵ်ႇႁႅင်ႈ သွႆးသေသေ တၢၵ်ႇႁႅင်ႈဝႆႉၼႃႇ၊ ႁဵတ်းၼဵင်ႈမႂ်မၢၵ်ႇမူင်ႈၵိၼ်ၼႃႇ။ ဢၼ်ၼႆႉပဵၼ်ယႃႈၼွၼ်းလပ်းၶႃႈ။ မဵဝ်းထီႉၼိုင်ႈယဝ်ႉၶႃႈ။ ၵမ်းၼႆႉ မဵဝ်းထီႉသွင် မဵဝ်းထီႉသွင်ၶႃႈ။ ပေႃးၽႂ်ပဵၼ်တွင်ႉၸဵပ်းတွင်ႉၵႅၼ်ႇ၊ ပေႃးၽႂ်ပဵၼ်ၶီႈဢွၵ်ႇလိူတ်ႈ၊ ပေႃးၽႂ်ပဵၼ်တွင်ႉၼွင်ႇ၊ ပေႃးၽႂ်ပဵၼ်ယေႃးၵႃႇ ၵႆႉၵႆႉတွင်ႉၸဵပ်း၊ ပေႃးၽႂ်ပဵၼ်ယေႃးၵႃႇၼၢဝ်ၼူၵ်ႉ ဢၼ်ဝႃႈမႃးၼႆႉ ဢဝ်ဝႂ်မၢၵ်ႇသၢင်းၽေႃး ဢမ်ႇၵႄႇဢမ်ႇၼုမ်ႇၼၼ်ႉ သီႇဝႂ်ၼႃႇ၊ သီႇဝႂ်၊ ဢဝ်သီႇဝႂ်ၵူၺ်း။ ပေႃးဢဝ်မႃးၵေႃႈ မႃးလၢင်ႉၶႅမ်ႉၶႅမ်ႉ လၢင်ႉမူတ်းမူတ်းသႂ်သႂ် တမ်ႁႅဝ်ၵေႃႈ ဢဝ်ၼမ်ႉၵိၼ်ၶႃႈ။ ယေႃးၵႃႇဢၼ်ဝႃႈမႃးၵေႃႈ ႁၢႆၵမ်းလဵဝ်ၶႃႈ။ တမ်ၵိၼ်ၵေႃႈလႆႈ၊ ပေႃးမီးၶိူင်ႈပၼ်ႇ ပၼ်ႇၵိၼ်ၵေႃႈလႆႈ၊ ပေႃးဢမ်ႇမီးၶိူင်ႈပၼ်ႇၵေႃႈ တမ်ၵိၼ်ၵေႃႈလႆႈ။ ပေႃးဝႃႈၶိူင်ႈပၼ်ႇၵေႃႈဢမ်ႇမီး မေႃႈတမ်ၵေႃႈဢမ်ႇမီး တူမ်ႈႁႂ်ႈၵိၼ်ၵေႃႈလႆႈၼႃႇ။ ၼႆႉပဵၼ်ယႃႈလီၶႃႈ မဵဝ်းထီႉသွင်၊ မဵဝ်းထီႉသွင်။ မဵဝ်းထီႉသၢမ်ၶႃႈ မဵဝ်းထီႉသၢမ်။ ဢွႆႈၵမ်ႇၸႅတ်ႈၼႆႉ လူဝ်ႇၽုၵ်ႇဝႆႉၵူႈႁိူၼ်းၵူႈႁိူၼ်းၶႃႈ ဢွႆႈၵမ်ႇၸႅတ်ႈၼႆႉ။ ပေႃးဝႃႈမိူဝ်ႈလဵဝ်ၼႆႉ ဢွႆႈၵမ်ႇၸႅတ်ႈၼႆႉ ပဵၼ်ဢီႈယႃလီတႄႉတႄႉၶႃႈ။ ဢၼ်တီႈပိူၼ်ႈၵူဝ်ၼႃႇဝႃႈ ယေႃးၵႃႇ ပဵၼ်တပ်း ပဵၼ်တႂ် ပဵၼ်တပ်းၶႅင် ပဵၼ်တႂ် ယေႃးၵႃႇတႂ်ၼႆၼေႃႈ။ ပေႃးၵႂၢမ်းမိူင်းၼႆႉ ယေႃးၵႃႇတႂ်။ ပေႃးပဵၼ်တႂ်ၼႆ ပဵၼ်ႁိုဝ်ၼႆၼႆႉ ဢဵၼ်လိူတ်ႈၼႆႉၶွတ်ႇ ပဵၼ်ပူမ်ပဵၼ်ပမ် ပဵၼ်ပူမ်ပဵၼ်ပမ်ဢႃႈ ပဵၼ်ယေႃးၵႃႇၼႃႇ။ ပေႃးပဵၼ်ယေႃးၵႃႇၸိူင်ႉၼၼ်ၼႆ ဢီႈယၢင်ယူႇၼႂ်းမိူင်းတႆးႁဝ်းၶႃႈ ဢွႆႈၵမ်ႇၸႅတ်ႈၶႃႈ။ ဢွႆႈၵမ်ႇၸႅတ်ႈၼႆႉ ဢဝ်မႃးၶိုၵ်ႉၵိၼ် ပေႃးဝႃႈ တွင်ႉမႆႈၼမ်ႉမိူဝ်ႈလႂ်ၵေႃႈ ၵိၼ်မိူဝ်ႈၼၼ်ႉၼႃႇ၊ ၶိုၵ်ႉၵိၼ်ၵူႈဝၼ်းၵူႈဝၼ်းၼႃႇ။ ပေႃးၵိၼ်ဢွႆႈၵမ်ႇၸႅတ်ႈၸမ်ႉ ၵႂႃႇပဵၼ်ယေႃးၵႃႇ ပဵၼ်ဢဵၼ်ၶွတ်ႇ ပဵၼ်လိူတ်ႈၶွတ်ႇ ပဵၼ်တုမ်ႇ ပဵၼ်ပူမ် ပဵၼ်မၢပ်ႇ ၸွမ်းဢဵၼ်သဵၼ်ႈလိူတ်ႈၵူၼ်းႁဝ်းၼၼ်ႉ ႁၢႆၶႃႈ။ ပဵၼ်ယေႃးၵႃႇ ပဵၼ်တပ်း ပဵၼ်တႂ်ၼႃႇ။ ယဝ်ႉၵေႃႈႁၢႆ ၶႃႈ ပႆၶွင်ၽြႃးၼႃႇ။ ဢၼ်ၼႆႉ မဵဝ်းထီႉသၢမ်ၶႃႈ။ မဵဝ်းထီႉသၢမ်။ ယဝ်ႉၵေႃႈ မဵဝ်းထီႉသီႇၼႃႇ၊ မဵဝ်းထီႉသီႇ ပၼ်သီႇမဵဝ်း။ မဵဝ်းထီႉသီႇၼႆႉ ပဵၼ်ယႃႈႁႅင်း ပဵၼ်ယႃႈႁႅင်းၶႃႈ။ ၵူၼ်းထဝ်ႈၵိၼ်ၵေႃႈႁႅင်း၊ ၵူၼ်းယိင်းၵိၼ်ၵေႃႈႁႅင်း၊ ၵူၼ်းၸၢႆးၵိၼ်ၵေႃႈႁႅင်း၊ ပဵၼ်ယႃႈႁႅင်း။ ဢၼ်ၼႆႉၼႆႉ ပီႈၼွင်ႉတႆးႁဝ်း ဢမ်ႇပႆႇပေႃးမေႃၵိၼ်မၼ်း၊ တႄႇဝႃႈ ဢွၵ်ႇၵူႈတီႈ မီးၵူႈတီႈ၊ ၽုၵ်ႇၵေႃႈဢမ်ႇလႆႈၽုၵ်ႇ၊ ဢွၵ်ႇၸွမ်းႁူဝ်ႉ ဢွၵ်ႇၵူႈတီႈ ဢွၵ်ႇၵူႈဝၢၼ်ႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၶိူဝ်းတူတ်းမႃ။ ၶိူဝ်းတူတ်းမႃၼႆႉ ဢဝ်ယွတ်ႈမၼ်းၵိၼ် သႂ်ႇလေႃးပႃယဵၼ်ႁႂ်ႈၵိၼ်ၵေႃႈလႆႈ၊ ဢမ်ႇၼၼ်ၵေႃႈ ၸွၵ်းၵိၼ် ဢႅပ်းၵိၼ်ၵေႃႈလႆႈ၊ ဢမ်ႇၼၼ်ၵေႃႈ ဢဝ်တင်းၶိူဝ်းတင်းႁၢၵ်ႈ မႃးတူမ်ႈၵိၼ်ၵေႃႈလႆႈ၊ ပဵၼ်ဢီႈယႃႈႁႅင်း ယႃႈႁႅင်း ယႃႈႁႅင်းလူင်ၶႃႈ၊ ယႃႈႁႅင်းလူင်။ ပေႃးၽႂ်ဢမ်ႇယိမ်ၵေႃႈ ၸၢမ်းတူၺ်း ပဵၼ်ယႃႈႁႅင်းၶႃႈ။ လႆႈယႃသီႇၼႄးၼႃႇ၊ ယႃလႆႈသီႇမဵဝ်း။ ဢဝ်ႁႂ်ႈႁႃႈမဵဝ်း ပဵၼ်လိူၼ်ႁႃႈ၊ ပဵၼ်လိူၼ်ႁႃႈ ဢဝ်ႁႃႈမဵဝ်း၊ ပဵၼ်လိူၼ်ႁႃႈ ဢဝ်ႁႃႈမဵဝ်း။ ပေႃးၶႂ်ႈႁႂ်ႈၼႃႈတႃၼႆႉ ယႃႇပေမီးသိဝ်ၼႆႉ တူၺ်းလႄႈ ၼႃႈလုင်းသြႃႇၼႆႉ သိဝ်မီးပွၵ်ႈၼႃႇ။ တင်ႈတႄႇဢသၢၵ်ႈ 19 မႃးၼႆႉ ပိူၼ်ႈၼႆႉ သိဝ်ၼမ် ႁဝ်းဢမ်ႇမီးသိဝ်၊ ၵိၼ်သင်ဢႃႈ ၼႃႈဢမ်ႇမီးသိဝ်။ ၵိၼ်ၼမ်ႉမၢၵ်ႇၽႃႈ ၵူႈဝၼ်းၵူႈဝၼ်းၶႃႈ။ မၢၵ်ႇၽႃႈၼႆႉ မိပ်ႇဢဝ်ၼမ်ႉသႂ်ႇၼႂ်းၵွၵ်းႁေ ဢဝ်ၼမ်ႉသႂ်ႇႁေ ဢဝ်ၼမ်ႉၽိုင်ႈသႂ်ႇ၊ ဢဝ်ၼမ်ႉၽိုင်ႈၸွင်ႇ မၢၵ်ႇၽႃႈသွင်လုၵ်ႈၼႃႇ၊ ၼမ်ႉၽိုင်ႈၼိုင်ႈၸေႃႉ ၼမ်ႉမၢၵ်ႇၽႃႈသွင်လုၵ်ႈ ယဝ်ႉၵေႃႈ ၼမ်ႉဢုၼ်ႇ။ ဢၼ်ၼႆႉ ၵိၼ်ၵူႈဝၼ်းၶႃႈ။ ၼမ်ႉမၢၵ်ႇၽႃႈသွင်လုၵ်ႈ ၼမ်ႉၽိုင်ႈၼိုင်ႈၸေႃႉ ၶႆႇၵႆႇ ဢၼ်မီးပေႃႈမီးမႄႈၼၼ်ႉ ၶႆႇၵႆႇႁိူၼ်းၼၼ်ႉ ၼိုင်ႈလုၵ်ႈ ၶလွၵ်ႉၶလွၵ်ႉ လေႃးၵၼ်ႁႂ်ႈၵိၼ်ၵူႈဝၼ်းၵူႈဝၼ်း။ ဢၼ်ၼႆႉၵေႃႈ ပဵၼ်ဢီႈယႃလီ။ ၵူၺ်းၵႃႈ ဢၼ်ၼႆႉတႄႉ ႁဝ်းၶႃႈဢမ်ႇလႆႈၵိၼ် တႃႇသေႇမၼ်းမီးမိူင်းထႆးၼႆႉ။ ပေႃးမိူဝ်းမိူင်းထႆး ဢမ်ႇလႆႈၵိၼ်။ မိူင်းထႆးၼႆႉ ပိူၼ်ႈ ၵႆႇတႄႉ ပိူၼ်ႈလဵင်ႉ မၼ်းမီးပွင် ပဵၼ်ၵႆႇလူမ်းၵူၺ်း။ မိူဝ်ႈႁဝ်းယူႇမိူင်းတႆးတႄႉ ၵူၼ်းထဝ်ႈဢွၼ်ႁဵတ်းၵိၼ်ၼႆႉ ပဵၼ်ယႃႁႅင်းၶႃႈ။ တင်းသူၸဝ်ႈၵႂႃႇတိူမ်းၼမ်ႉၵိူဝ် ၼိုင်ႈဝူၵ်ႇၼၼ်ႉ ပဵင်းၵၼ်ၶႃႈ။ ဢၵျူဝ်း ၼမ်ႉမၢၵ်ႇၽႃႈသွင်လုၵ်ႈၼႃႇ တွင်းဝႆႉၶႃႈၼႃႇ။ ၼမ်ႉမၢၵ်ႇၽႃႈသွင်လုၵ်ႈ ၶႆႇၵႆႇ ဢၼ်မီးပေႃႈ ပေႃးၵူၼ်းလူင်ၸိူင်ႉႁဝ်းၶႃႈၼႆႉ ပေႃးတူဝ်ယႂ်ႇၵေႃႈ သွင်လုၵ်ႈၼႃႇ၊ ပေႃးတူဝ်လဵၵ်ႉၵေႃႈ ၼိုင်ႈလုၵ်ႈ၊ ပေႃးပဵၼ်လွၼ်ႉ ၼိုင်ႈလုၵ်ႈ၊ ပေႃးပဵၼ်ၵူၼ်းဢသၢၵ်ႈ 20 ပၢႆ ဢသၢၵ်ႈ 10 ပၢႆ 20 ပၢႆ တိုၵ်ႉတူဝ်တိုၵ်ႉလဵၵ်ႉဢႃႈ။ ၵူၼ်းၸၢႆးမၢင်ၵေႃႉ တူဝ်လဵၵ်ႉ၊ ၵူၼ်းၸၢႆးမၢင်ၵေႃႉ တူဝ်ယႂ်ႇ။ ႁဝ်းၶႃႈၼႆႉ တူဝ်ယႂ်ႇ တူဝ်ယႂ်ႇတူဝ်သုင် ၵွပ်ႈပိူဝ်ႈၸိူင်ႉၼၼ်လႄႈ ၵိၼ်သွင်လုၵ်ႈ၊ ၼမ်ႉမၢၵ်ႇၽႃႈသွင်လုၵ်ႈ၊ ၶႆႇၵႆႇသွင်လုၵ်ႈ၊ ၼမ်ႉၽိုင်ႈၼိုင်ႈၸေႃႉၼႃႇ၊ ၼမ်ႉၽိုင်ႈၼိုင်ႈၸေႃႉ၊ လဝ်ႈၶၢဝ်ၼိုင်ႈ လဝ်ႈၶၢဝ်ၵေႃႈ ဢိတ်းၼိုင်ႈၼႃႇ။ လဝ်ႈတၢင်ႇမဵဝ်းၼႆႉ ဢမ်ႇပဵၼ်ယႃ၊ လဝ်ႈၶၢဝ်ဢႃႈ ဢဝ်လဝ်ႈၶၢဝ် ဢဝ်လဝ်ႈၶၢဝ်ဢိတ်းၼိုင်ႈ၊ ၶႆႇၵႆႇသွင်လုၵ်ႈ၊ ၼမ်ႉမၢၵ်ႇၽႃႈၸေႃႉၼိုင်ႈ ၼမ်ႉၽိုင်ႈၸေႃႉၼိုင်ႈ၊ ၼမ်ႉမၢၵ်ႇၽႃႈသွင်လုၵ်ႈၼႃႇ။ မီးသီႇမဵဝ်းၼေႃႈ၊ မီးၶႆႇၵႆႇသွင်လုၵ်ႈ၊ မီးၼမ်ႉၽိုင်ႈသွင်လုၵ်ႈ၊ မီးလဝ်ႈ မီးၼမ်ႉၽိုင်ႈ မီးသီႇမဵဝ်းၼႃႇ။ ၶလွၵ်ႉၶလွၵ်ႉ လေႃးၵၼ်ၵိၼ်။ ဢၼ်ၼႆႉ ၵိၼ် 1 လိူၼ် ၼိုင်ႈပွၵ်ႈသွင်ပွၵ်ႈ ပဵင်းၵၼ်တင်းတိူမ်းၼမ်ႉၵိူဝ်ၶႃႈ။ ဢၵျူဝ်းယႂ်ႇၵႄႈ။ လႆႈယႃႁႃႈမဵဝ်းၶႃႈ မိူဝ်ႈၼႆႉ ႁႃႈမဵဝ်း ယႃလီ။ မီးပီႈၼွင်ႉမႃးထၢမ် မၢႆၸၢၵ်ႈလၢတ်ႈ ၸိုဝ်ႈဝႃႈ ၼၢင်းမူၼ်း ၵူၼ်းမိူင်းတႆး 094-947-1163။ ဢၼ်ၼႆႉလီၶႃႈ ၼၢင်းမူၼ်း လီၶႃႈ။ ၸၢႆးၼုမ်ႇ မႃးထၢမ်မၢႆၸၢၵ်ႈလၢတ်ႈ 080-209-950။ သုၼ်ၼမ်ၼႃႇ ၸၢႆးၼုမ်ႇ ပေႃးသုၼ်ၼမ်ၼႆ မၼ်းငိုၼ်းႁူဝ်ႈ မီးငိုၼ်း။ ၼၢင်းၼူၼ်း ၵူၼ်းမိူင်းတႆး 063-403-4578။ ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈ 578 ၼႆႉမၼ်းလီ။ မိူဝ်ႈၼႆႉ မႃးတၼ်းဢီႈယႃ ႁႃႈမဵဝ်း။ ပေႃးၽႂ်ဢမ်ႇတၼ်းတွင်းၼႆၵေႃႈ ထူဝ်းမႃးထၢမ်ၵေႃႈလႆႈၼႃႇ၊ ထူဝ်းမႃးထၢမ် 088-789-1968၊ 088-789-1968၊ 088-789-1968။ ထူဝ်းမႃးထၢမ်မႃး ပေႃးၽႂ်ဢမ်ႇတၼ်းယိၼ်း ပေႃးၽႂ်ၶႂ်ႈၵိၼ်တူၺ်းၼႃႇ မၼ်းပဵၼ်ယႃလီၶႃႈ လီတႄႉတႄႉၶႃႈ။ ႁဝ်းၶႃႈၵိၼ်မႃးတႃႇသေႇၼေႃႈ။ မႃးပၼ်ဢီႈယႃလီႁႃႈမဵဝ်းၼႃႇ လိူၼ်ႁႃႈ ၶွင်တွၼ်ႈလိူၼ်ႁႃႈ။ ပေႃးပၼ်ပွၼ်းတႄႉ ပေႃးပၼ်ပွၼ်းတႄႉ ၵႂႃႇဝႆႈၽြႃး ၵႂႃႇဝႆႈမုၼ်ၸဝ်ႈ ၵႂႃႇဝႆႈၵူၼ်းထဝ်ႈၼႆႉ လႆႈပွၼ်းၵူႈတီႈၼႃႇ။ ပေႃးပၼ်ဢီႈယႃလီၼႆႉ လုင်းသြႃႇမိူင်းလီပၼ်သူၸဝ်ႈမိူဝ်ႈၼႆႉ ဢဝ်ၵႂႃႇႁဵတ်းၵိၼ်ၼႃႇ ၵိၼ်လႆႈၵမ်းလဵဝ်ၼၼ်ႉ ပဵၼ်ယႃလီ ငိုၼ်းၵေႃႈဢမ်ႇလႆႈသဵင်ႈၼႃႇ ႁဵတ်းၵိၼ်လႆႈၵူႈတီႈၼႃႇ ႁႃၵိၼ်လႆႈၵူႈတီႈ။ ၵိၼ်ၼမ်ႉမၢၵ်ႇၽႃႈ တင်းၼမ်ႉဢုၼ်ႇ ၵူႈၼႂ်ၵူႈၼႂ်ၼႃႇ။ ပေႃးဝႃႈ ၵိၼ်လႆႈ ပေႃးၼႆၼႆႉ ယေႃးၵႃႇမရဵင်း ဢၼ်ဝႃႈ သူၸဝ်ႈဢမ်ႇပဵၼ်ၶႃႈ။ ယေႃးၵႃႇၵိၼ်ႇသႃႇၼၼ်ႉ သူၸဝ်ႈဢမ်ႇပဵၼ်ဢႃႈ။ ႁႄႉၵင်ႈပၼ်သူလႆႈၼႃႇ။ တူၺ်းပႅတ်ႈတၢင်ႇၶႃႈ၊ တူၺ်းပႅတ်ႈတၢင်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ဝႃႈတေမႃးဢုပ်ႇ ပေႃႈမႄႈပီႈၼွင်ႉၶဝ် 1 ၸူဝ်ႈမူင်း၊ ဢဵၼ်းဢၢၼ်းဝႆႉ တေမႃးဢုပ်ႇ 1 ၸူဝ်ႈမူင်း။ ၵူၺ်းၵႃႈ ၶၢဝ်းယၢမ်းမၼ်း ၶၢဝ်းယၢမ်းဢမ်ႇမီးဢႃႈ၊ ပီႈၼွင်ႉမႃးၵၼ်ႇတေႃး ပီႈၼွင်ႉမႃးတူၺ်းပႅတ်ႈတၢင်ႇ ပီႈၼွင်ႉမႃးတႆႈတဵၼ်းတႆႈဢၢင်းၼႃႇ ၶဝ်မႃးၼင်ႈပႂ်ႉဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈသြႃႇမိူင်းလီ ယွၼ်းလူႇဢီႈယႃႁႃႈမဵဝ်း ပၼ်ပေႃႈမႄႈပီႈၼွင်ႉၶဝ်ၼႃႇ၊ လူႇဢီႈယႃႁႃႈမဵဝ်း ႁႂ်ႈပဵၼ်တႃႇၼပႃႇရမီႇ ႁႂ်ႈယူႇလီၵိၼ်ဝၢၼ် တင်းသူၸဝ်ႈၶႃႈ။ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းလူင်ႁႃႈပႃး ပျေႉပျေႉၸုင်ႇၸုင်ႇ တင်းသူၸဝ်ႈ တင်းႁဝ်းၶႃႈ တင်းသွင်ၽၢႆႇသွင်တၢင်းၶႃႈ။ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မီးမင်ႇၵလႃႇလီ မီးမင်ႇၵလႃႇမျၢတ်ႈ မီးတႆးၵေႃႉလီ မီးၸိုဝ်ႈသဵင်လီ မီးငိုၼ်းမီးၶမ်းလီ မီးပၢႆးယူႇလီၶႅမ်ႉ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မီးငိုၼ်းမီးၶမ်း မၢၵ်ႈမီး ငိုၼ်းၶမ်း လၢပ်ႈလီၵူႈဝၼ်းသေၵမ်းၶႃႈ။ မႂ်ႇသုင်ၶႃႈ။